သိုၵ်းပလွင် TNLA ၶဝ်ၶႃႈၼေႃႈ ၸတ်းႁဵတ်းပၢင်ၵုမ်ၵၼ် မိူဝ်ႈဝႃးၶႃႈၼေႃႈ တီႈဝဵင်းၼမ်ႉၶမ်းၶႃႈၼေႃႈ။ ႁွင်ႉပေႃႈမႄႈပီႈၼွင်ႉၵူၼ်းမိူင်း မိူင်းၸၢဝ်းတႆးလႄႈ ၸၢဝ်းပလွင်ၶႃႈၼေႃႈ ႁွင်ႉႁဵတ်းပၢင်ၵုမ်ၵၼ်ဝႃႈ ယႃႇပေၵပ်းသိုပ်ႇတိတ်းတေႃႇ တင်းတပ်ႉသိုၵ်းတႆး SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်တီႈတူင်ႉၼိုင်ယူႇတီႈၼႂ်းၸႄႈဝဵင်းၼမ်ႉၶမ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽူႈလႂ်ၽႂ်သေဢမ်ႇဝႃႈ တိတ်းတေႃႇၵပ်းသိုပ်ႇဝႃႈၼႆၸိုင် သင်ၸိူဝ်ႉဝႃႈ TNLA ၶဝ်ႁူႉ ၵေႃႈတေလႆႈၺႃးတၢမ်ႇၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယၢမ်ႈႁွင်ႉဢဝ်ပေႃႈမႄႈပီႈၼွင်ႉၵူၼ်းမိူင်း လၢႆတီႈလၢႆတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းသီႇပေႃႉ ၵျွၵ်ႉမႄးၶႃႈၼေႃႈ မူႇၸေႊ ၼမ်ႉၶမ်း မိူဝ်ႈၽွင်းၼၼ်ႉၼႆႉ ၶူဝ်းလၢႆးႁဝ်းၵေႃႈ တိုၵ်ႉမီးယူႇၶႃႈၼေႃႈ။ ႁဵတ်းပၢင်ၵုမ်ၵၼ်သေ ၽႂ်တေဢမ်ႇလႆႈၸွႆႈထႅမ်ၶူဝ်းလၢႆး ၽႂ်တေဢမ်ႇလႆႈၵပ်းသိုပ်ႇတိတ်းတေႃႇၶူဝ်းလၢႆးၼႆၶႃႈၼေႃႈ။ ၵမ်းၼႆႉ ဝူတ်ႈမၼ်းတွပ်ႇဢဝ်ၶႃႈၼႃႇ။ ဝူတ်ႈၼႆႉ ဢမ်ႇတွပ်ႇမိူင်းၽီၵေႃႈ မၼ်းၵေႃႈတွပ်ႇမိူင်းၵူၼ်းၶႃႈၼေႃႈ။ ဝူတ်ႈၼႆႉၵေႃႈ မၼ်းၵေႃႈၶႂ်ႈတွပ်ႇဝႆးဝႆးၼင်ႇၵဝ်ႇၶႃႈၼႃႇ။ SSPP ၵေႃႈ SSA ၵေႃႈ ႁႃသွၵ်ႈတဝ်ၶူဝ်းလၢႆး ၵူႈသွၵ်ႈၵူႈသဵင်ႈ ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈပီၵၢႆပီဢွၼ်ၼႆႉၶႃႈၼႃႇ ၸွမ်းလၢႆးၶႃႈ မိူင်းၵိုင် ၵေးသီး မိူင်းၼွင်ၶႃႈၼေႃႈ တၢင်းလွၵ်ႉၸွၵ်ႇ ဢၢင်ႇတေႃးၶႃႈၼေႃႈ ၵုၼ်ပွၼ် သၼႅၼ်း တၢင်းဝၢၼ်ႈယိူင်းၶဝ်ၸိူဝ်းၼႆႉ သွၵ်ႈတဝ်ႁႃၶူဝ်းလၢႆးၶႃႈၼေႃႈ။ ၽႂ်ႁူႉတီႈယူႇၶူဝ်းလၢႆးၵေႃႈ လၢတ်ႈပၼ်ႁဝ်းလႄႈ ႁဝ်းတေၸတ်းၵၢၼ်မၼ်းပႅတ်ႈၼႆၶႃႈၼေႃႈ။ ၽႂ်ၵပ်းသိုပ်ႇတိတ်းတေႃႇၶူဝ်းလၢႆးၵေႃႈ တေၸတ်းၵၢၼ်မၼ်းပႅတ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပလွင်ၵေႃႈ ႁွင်ႉဢဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢင်းၼမ်ႉၶမ်းႁႅဝ်လႄႈဝႃႈ ၽႂ်တေဢမ်ႇလႆႈၵပ်းသိုပ်ႇတိတ်းတေႃႇၶူဝ်းၶဵဝ်ၼႆၶႃႈၼေႃႈ။ ဢၼ်ၼႆႉ ဝူတ်ႈမၼ်းၵေႃႈ ၶႂ်ႈတွပ်ႇဝႆးဝႆးၼႆၶႃႈၼေႃႈ။ ၺႃးၶႃႈ မႃးတႄႉၼႃႇ မၼ်းလီၺႃးၸိူင်ႉၼၼ်ဢေႃႈ။ သင်ပလွင်ဢိုဝ်ႇပၼ်ၶဝ်ႁဵတ်းၼႆၵေႃႈ ၶႅၼ်းၸူမ်းၶႃႈၼႃႇ။ ပလွင်ဢိုဝ်ႇပၼ်ၶူဝ်းၶဵဝ်ႁဵတ်းၼႆ ၶႅၼ်းၸူမ်း။ ဢၼ်ၼၼ်ႉ မၼ်းဢမ်ႇၸႂ်ႈတႆးႁႃႉၼႆၼေႃႈ။ ဢၼ်ၶႃႈၵေႃႈ ပဵၼ်တႆးၵဝ်ႇၶႃႈၼႃႇ။ SSPP ၵေႃႈ ၶဝ်ၵေႃႈႁၢမ်ႈဝႃႈ ၶဝ်ပဵၼ်တႆး ၵူၺ်းၵႃႈ တႆးမဵဝ်းၼၼ်ႉ တႆးမူၺ်ႉၸိူဝ်ႉမူၺ်ႉၶိူဝ်းၶႃႈၼေႃႈ။ တႆးၵႂႃႇႁွင်ႉပိူၼ်ႈမႃး ပေႉၵိၼ်တႆးႁဝ်း မဵဝ်း SSPP ၼႆႉ ပိူၼ်ႈႁွင်ႉဝႃႈ တႆးႁၵ်းလင်ၸိူဝ်ႉၸၢတ်ႈတႆးၶႃႈၼေႃႈ။ ႁၵ်းလင်ၸိူဝ်ႉၸၢတ်ႈလႄႈ ႁၵ်းလင်ၸိူဝ်ႉၶိူဝ်းၶႃႈၼေႃႈ။ တႆးၸိူဝ်းဢၼ်ႁၵ်းလင်ၸိူဝ်ႉၸၢတ်ႈလႄႈ ႁၵ်းလင်ၸိူဝ်ႉၶိူဝ်းၼႆႉ လူဝ်ႇႁႂ်ႈမၼ်းၵွႆၼမ်ၼမ်ၶႃႈၼေႃႈ။ လူဝ်ႇႁႂ်ႈသိုၵ်းပလွင် TNLA ႁပ်ႉတူပ်ႇပၼ်ၶဝ် ၵွႆၵႂႃႇၼမ်ၼမ်ၶႃႈၼေႃႈ။ ၵွႆၵႂႃႇၼမ်ၼမ်။ ၸၢႆးတႆးဢွၼ်ႇမိူင်းလွႆၶေႃၵေႃႈဝႃႈ ပလွင်ဢဝ်တၢႆၵႂႃႇပႅတ်ႈယဝ်ႉၼႆၶႃႈၼႃႇ။ တၢႆတႄႉ ဢမ်ႇတၢႆတႄႉ ႁဝ်းၶႃႈၵေႃႈ ဢမ်ႇႁၼ်တူဝ်တၢႆမၼ်းၼႃႇၼႃႇ။ ၵႂၢမ်းၵူၼ်းၼႆႉတႄႉၵေႃႈ လိၼ်ႉမၼ်းမီးလုပ်ႇၶႃႈၼႃႇၼေႃႈ။ လၢတ်ႈၸိူင်ႉႁိုဝ်ၵေႃႈလႆႈၶႃႈ လၢတ်ႈၸိူင်ႉႁိုဝ်ၵေႃႈလႆႈ။ သင်ၸိူဝ်ႉဝႃႈ ပလွင် TNLA ဢဝ်တၢႆၵႂႃႇတႄႉတႄႉ ပေႃးၼႆၸိုင် မိူၼ်ၸိူင်ႉၼင်ႇၶၢဝ်ႇ SSPP ၶဝ်ၶႃႈၼေႃႈ SSPP Info ၶဝ်ၸိူဝ်းၼႆႉ လီ တၢၼ်ႇဢွၵ်ႇမႃးလၢတ်ႈယူႇၶႃႈၼႃႇ တၢၼ်ႇဢွၵ်ႇမႃးလၢတ်ႈယူႇ။ ၼႆႉသမ်ႉဢွၵ်ႇမႃးလၢတ်ႈ ယဵၼ်ၶႅပ်းယဵၼ်ၶျွႆႈ ဢၼ်ဢွၵ်ႇမႃးလၢတ်ႈၵေႃႈ မီးဢူးတမႃႉၼၼ်ႉၼႃႇ။ ဢူးတမႃႉဝႃႈ မၼ်းမီးၶလိပ်ႉဝီႇတီႇဢူဝ်ႇ မၼ်းဝႃႈဢၼ်ၼၼ်ႉဝႃႈဢၼ်ၼႆႉဝႃႈၼႆ။ ပေႃးဝႃႈ ဢူးတမႃႉမီးၶလိပ်ႉဝီႇတီႇဢူဝ်ႇၼႆ သတႅင်းဝႃႈ ဢူးတမႃႉလႄႈတင်းသိုၵ်းပလွင်ၶဝ်ၼႆႉ ၶႃႁဵတ်းၵေႃႉၵၼ် ၶဝ်ၵေႃႈသူင်ႇဝီႇတီႇဢူဝ်ႇႁႃၵၼ်ယူႇၼႃႇ။ သိုၵ်းပလွင်ထၢႆႇ ၶဝ်ၵေႃႈသူင်ႇမႃးၼႆ ႁိုဝ်ဢမ်ႇႁူႉၶႃႈၼေႃႈ။ ၼႆၵေႃႈ ႁဝ်းၶႃႈၵေႃႈ ဢမ်ႇၸၢင်ႈလၢတ်ႈလႆႈတႄႉတႄႉ ဢမ်ႇၸၢင်ႈလၢတ်ႈလႆႈတဵမ်ပၢၵ်ႇဝႃႈ ၸၢႆးတႆးဢွၼ်ႇမိူင်းလွႆၶေႃၼႆႉ သိုၵ်းပလွင်ဢဝ်တၢႆယဝ်ႉၼႄႇ ဢမ်ႇဢဝ်တၢႆၼႄႇ ၼႆၼၼ်ႉၶႃႈၼႃႇ။ ၼႆၵေႃႈ 50-50 ဢေႃႈၶႃႈၼေႃႈ။ ၸၢႆးတႆးဢွၼ်ႇလႄႈ ၸၢႆးၶိတ်ႉဢူး ၶႃသွင်ၵေႃႉလႄႈ ႁၢႆၵႂႃႇ ဢၼ်ဝႃႈၼၼ်ႉၶႃႈၼႃႇ။ ၼႆႉမၼ်းပဵၼ်ၵဵမ်းဢၼ်လွၵ်ႇဢၼ်လႅၼ်ထႅင်ႈဢၼ်ၼိုင်ႈ ၵေႃႈၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ ၵမ်းၼႆႉၼႆ တႆးႁဝ်းၶႃႈၼႆႉၵေႃႈ မီးၼမ်ၵျႃႉ မီးၼမ်တႄႉၼမ်ဝႃႈ သင်ႁဝ်းၶႃႈၽွမ်ႉၵၼ်တႄႉ မိူင်းတႆးၵွၼ်းၶေႃပေႃးလႆႈၶႃႈၼေႃႈ။ တႆးႁဝ်းၼႂ်းမိူင်းတႆးၵေႃႈ မီးၼမ်ၼႃႇ၊ ၼႂ်းမိူင်းလၢဝ်းၵေႃႈမီး၊ မိူင်းထႆးၵေႃႈမီး၊ မိူင်းဝႅတ်ႉၼၢမ်းၵေႃႈမီး၊ ၼႂ်းမိူင်းၶႄႇၵေႃႈမီး၊ မီးၵႂႃႇ ပေႃးၶႂ်ႈၸွတ်ႇတူဝ်ၵမ်ႇၽႃႇၶႃႈၼႃႇ။ ၼႂ်းမိူင်းဢိၼ်းတီးယႃးၵေႃႈ မီးပီႈၼွင်ႉတႆးႁဝ်းမိူၼ်ၵၼ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပီႈၼွင်ႉတႆးၼႆႉ ၽွမ်ႉၵၼ်လႆႈ ပေႃးဝႃႈၼႆၸိုင် မိူင်းတႆးၼႆႉ ႁဝ်းပေႃးလႆႈလွတ်ႈလႅဝ်းၵွၼ်းၶေႃ။ ၼႂ်းပီႈၼွင်ႉဝႃႉၼႆႉ သၢမ်ပုၼ်ႈၼႆႉၼႃႇ သၢမ်ပုၼ်ႈၼႆႉ ပီႈၼွင်ႉတႆးႁဝ်းမီးသွင်ပုၼ်ႈၶႃႈ ၼႂ်းသိုၵ်းဝႃႉၼႆႉၼႃႇ။ ၼႂ်းသိုၵ်းဝႃႉၼႆႉ တင်းမူတ်းတင်းသဵင်ႈၼႆႉ ဝႃႉၶဝ်ၼႆႉ မီးၼိုင်ႈပုၼ်ႈၵူၺ်း။ ပီႈၼွင်ႉတႆးႁဝ်းၶႃႈ မီးသွင်ပုၼ်ႈၶႃႈ။ တႆးႁဝ်း ဝႃႉၶဝ် ၺွပ်းၵႂႃႇႁဵတ်းသိုၵ်းၼႆႉၼႃႇ ႁဝ်းၶႃႈလူဝ်ႇလႆႈမႃးၶွတ်ႇလိူတ်ႈၵၼ် ၽွမ်ႉႁူမ်ႈၽွမ်ႉႁႅင်းၵၼ်။ ၼႂ်းသိုၵ်းပလွင်ၵေႃႈ မီးတႆးႁဝ်းၶႃႈၶႃႈၼေႃႈ။ ၼႂ်းသိုၵ်းမိူင်းလႃး တႆးႁဝ်းၶႃႈၶႅၼ်းၼမ်၊ ၼႂ်းသိုၵ်းဝႃႉ ပီႈၼွင်ႉတႆးႁဝ်းၶႃႈၵေႃႈ ၼမ်မိူၼ်ၵၼ်။ ႁဝ်းၶႃႈလူဝ်ႇလႆႈမႃးႁၵ်ႉႁွမ်ၵၼ်ႁေလႄႈ ၵႅတ်ႇၶႄႁႄႉၵင်ႈဢဝ်ဝၢၼ်ႈမိူင်းႁဝ်းၶိုၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၼႆ တီႈတၢင်းမူႇၸေႊ ၼမ်ႉၶမ်းၼႆႉၵေႃႈ ႁဝ်းလႆႈယိၼ်းၶၢဝ်ႇဝႃႈ သိုၵ်းပလွင်ၶဝ် ၵဵပ်းၶွၼ်ႇလွၼ်ႇၵျွင်းၼႆၶႃႈဝႃႈၼႃႇ။ လုၵ်ႈၽႂ်လၢင်းၽႂ်ၵေႃႈယဝ်ႉ ပေႃးဝႃႈယူႇၵျွင်းၼႆႉ ၵႂႃႇယူႇၵျွင်းတႆးၵေႃႈယဝ်ႉ ၵျွင်းမၢၼ်ႈၵေႃႈယဝ်ႉ ၵျွင်းသင်ၵေႃႈယဝ်ႉ တေလႆႈသဵင်ႈၼိုင်ႈၵေႃႉ 300,000 ပျႃးၼႆၶႃႈၼေႃႈ။ 300,000 ပျႃးၼႆႉ ပေႃးႁဝ်းၶႃႈမႃးလႅၵ်ႈငိုၼ်းထႆးၶႃႈၼေႃႈ 1 ပျႃးၼႆႉ လႆႈယူႇ 760 770 ၸိူင်ႉၼႆၶႃႈ။ မိူဝ်ႈဝၼ်းမိူဝ်ႈၼႆႉၵၼ်ၼႃႇ ၵႃႈၶၼ်ငိုၼ်းမၢၼ်ႈလႄႈ ငိုၼ်းထႆး ပေႃးဝႃႈ 760 ၼႆၶႃႈလႄႈ 760 ၼႆႉ 300,000 ၼႆႉ 3 7 ၵေႃႈ ပေႃး 21 ယဝ်ႉၶႃႈၼႃႇ 2,100 ယဝ်ႉၶႃႈၼႃႇ။ ထႅင်ႈ 368 ၶႃႈၼေႃႈ 368 ထႅင်ႈ 180 တူၵ်းယူႇ 2,280 ၶႃႈ တေႃႇၵေႃႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပလွင်ၵေႃႈတဵၵ်းတဵင် သိုၵ်းပလွင်ၵေႃႈတဵၵ်းတဵင် ပေႉၵိၼ်တႆးႁဝ်း မွၵ်ႈၵႃႈၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ၶူဝ်းၶဵဝ်တႄႉ ႁၼ်လီပလွင်ၼႃႇ ၶူဝ်းၶဵဝ် ပႃႇတီႇမႂ်ႇသုင် ဝၢၼ်ႈႁၢမ်းႁဝ်းၶႃႈတႄႉၵေႃႈ ဝႃႈပလွင်ၼႆႉ ပဵၼ်ဢူၺ်းလီႁဝ်း ဢူၺ်းလီႁဝ်းၼႆၼေႃႈ။ ပေႃးၶူဝ်းလၢႆးၼႆႉ သမ်ႉဝႃႈပဵၼ်ၽူႈၶဵၼ်ႁဝ်း ၽူႈၶဵၼ်ႁဝ်း။ ၸႅတ်ႈတူၺ်းၼႂ်းၾူၼ်း ပီႈၼွင်ႉဢၼ်ၵႂႃႇတႃႈၵႂႃႇတၢင်း မိူဝ်ႈလဵဝ်ၼႆႉ ၶဝ်တီႈၶဝ်ဢုပ်ႉပိူင်ႇၵုမ်းၵမ်ၼႆႉ ၶဝ်တေတင်ႈၵဵၵ်ႉတင်ႈလၢၼ်ႇ ႁႂ်ႈႁဵတ်းၵဵင်းယိူင်ႈၼင်ႇမၢၼ်ႈမိူဝ်ႈၵူႈပွၵ်ႈၶႃႈၼေႃႈ။ မၢၼ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈမိူဝ်းဝဵင်းၼႆႉ ပေႃးၵႂႃႇၽႅဝ်ၵဵၵ်ႉမၢၼ်ႈယဝ်ႉၼႆ ပေႃးၶီႇသပဵင်းၶႃႈၼႃႇ တေလႆႈလူင်းသပဵင်းႁေ ထူဝ်းၵႂႃႇ ပေႃးပူၼ်ႉၵဵၵ်ႉၶဝ်ယဝ်ႉၼႆ ၸင်ႇၵွႆႈလႆႈၶိုၼ်းၶီႇၶိုၼ်းၼႆၼႃႇ။ မၢၼ်ႈၵူႈပွၵ်ႈ မႃးဢုပ်ႉပိူင်ႇမိူင်းႁဝ်းၼႆႉ ပေႃးဝႃႈဢမ်ႇႁဵတ်းၼၼ်ၼႆ ပေႃးဝႃႈၶီႇႁေ ပူၼ်ႉလူင်းၵႂႃႇ ပေႃးၼႆၸိုင် ပေႃးၶဝ်တေၶိုၼ်းႁွင်ႉၶိုၼ်းႁေ လႆႈမႃးၼင်ႈလုၵ်ႉ ၼင်ႈလုၵ်ႉတႃႇ 30 ၵမ်းၶႃႈ ၶဝ်တေပၼ်တၢမ်ႇၶႃႈၼႃႇ။ ႁဵတ်းၼၼ်ၶႃႈ မၢၼ်ႈၵူႈပွၵ်ႈ မၢၼ်ႈပႂ်ႉဝၢၼ်ႈပႂ်ႉဝဵင်းႁဝ်းၼႆႉ ဝဵင်းမိူင်းပၼ်ႇၼႆႉၶႃႈၼႃႇ တၢင်းၶဝ်ႈဝဵင်းၼႆႉ တၢင်းဢွၵ်ႇဝဵင်းၼႆႉ တေမီးၵဵၵ်ႉမၢၼ်ႈ ၵူၺ်းၵႃႈ ၶဝ်ဢမ်ႇယွၼ်းငိုၼ်းၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ ၶဝ်ဢမ်ႇယွၼ်းငိုၼ်း ၶဝ်ၶႂ်ႈႁႂ်ႈပိူၼ်ႈၼပ်ႉယမ်ၶဝ် ပေႃးဝႃႈမၼ်းမီးၶၢဝ်ႇငၢဝ်းသုၵ်ႉသၵ်ႉမႃးၵေႃႈ ၶဝ်တေၵူတ်ႇထတ်းမႃးၽွင်ႇတိၼ်ႇ ၵႃႈၼၼ်ႉၵူၺ်း။ ပေႃးပဵၼ်ၸဝ်ႈလူတ်ႉၸဝ်ႈၵႃးမႃးတႄႉ ၵူတ်ႇထတ်းမႃးၽွင်ႇတိၼ်ႇ ႁဵတ်းၼႆ။ ပေႃးပဵၼ်ၵူၼ်းဝၢၼ်ႈယူဝ်းယူဝ်း လုၵ်ႉဝၢၼ်ႈၼွၵ်ႈမိူဝ်းသိုဝ်ႉၶူဝ်းၶွင်ၼႂ်းဝဵင်း ပေႃးၶီႇသပဵင်းမိူဝ်းၼႆ တေလႆႈလူင်းသပဵင်းႁေ ဢီးၵႂႃႇ ပေႃးပူၼ်ႉၵဵၵ်ႉပူၼ်ႉလၢၼ်ႇၶဝ်ယဝ်ႉ ၸင်ႇၵွႆႈလႆႈၶီႇၶိုၼ်း ႁဵတ်းၼႆ။ မိူဝ်ႈလဵဝ် ၶူဝ်းၶဵဝ်ၼႆႉၵေႃႈ ယိူင်ႈမၢၼ်ႈၶႃႈ ၵွပ်ႈပိူဝ်ႈဝႃႈ ပေႃႈၶဝ်မၼ်းပဵၼ်မၢၼ်ႈၶႃႈၼႃႇ။ ပေႃႈၶဝ်မၼ်းပဵၼ်မၢၼ်ႈ ဢၢႆႈၵျေႃႇၸဵင်ႇၵေႃႈ မၼ်းပဵၼ်ပေႃႈမၢၼ်ႈမႄႈတႆးလူး မၼ်းပဵၼ်လုၵ်ႈၶိုင်ႈၼႆၼႃႇ ဢၢႆႈသိူဝ်ထႅၼ်ႈ ဢၢႆႈသိူဝ်ထဝ်ႈၼႆၶႃႈၼႃႇ။ ႁဵတ်းၼၼ်ႁေလႄႈ ၶဝ်ၵေႃႈတင်ႈၵဵၵ်ႉတင်ႈလၢၼ်ႇ ပေႃးတင်ႈၵဵၵ်ႉတင်ႈလၢၼ်ႇယဝ်ႉၼႆၵေႃႈ သမ်ႉၸႅတ်ႈတူၺ်းၼႂ်းၾူၼ်းၵူၼ်းမိူင်းႁႃႉၼႆ မိူဝ်ႈလဵဝ်ၼႆႉၼႃႇ ဢၼ်ၼႂ်းပိုၼ်ႉတီႈၶဝ်ၵုမ်းၵမ်ၼႆႉ ႁဝ်းၶႃႈလႆႈႁူႉၶၢဝ်ႇမႃး ပေႃးဝႃႈၼႂ်းၾူၼ်းၼၼ်ႉ မီးသိုၵ်းၶူဝ်းလၢႆးၼႆႉ ဢမ်ႇလႆႈလႃးလႃးၶႃႈ ၵူၼ်းၵေႃႉၼၼ်ႉတႄႉ ၸဵပ်းႁႅင်းၶႃႈၼႃႇ ၶဝ်တေပိတ်ႉတေထုပ်ႉတေပေႃႉမတ်ႉၸွၵ်းၶႃႈၼေႃႈ ဢမ်ႇသၢင်ႇထုၵ်ႇၼႆ ဢဝ်တၢႆၶႃႈၼႃႇ။ ပေႃးဝႃႈၼႂ်းၾူၼ်းၵူၼ်းၵေႃႉၼၼ်ႉၶႃႈၼေႃႈ ဢမ်ႇဝႃႈၽူႈယိင်း ဢမ်ႇဝႃႈၵူၼ်းၸၢႆး မီးႁၢင်ႈသိုၵ်းၶူဝ်းလၢႆး ပေႃးၼႆၸိုင် ၺွပ်းထုပ်ႉ ၺွပ်းပိတ်ႉ ၺွပ်းပေႃႉ တိၼ်တႅၼ်ႇၶႃႈၼေႃႈ ထုပ်ႉၶဵဝ်ႈပေႃးလိူတ်ႈ ၶဵဝ်ႈပေႃးႁူင်ႈၶႃႈၼႃႇ။ ၼႂ်းတၢင်းႁဵတ်းတၢင်းမိူၵ်ႈၶွင် SSPP ၶူဝ်းၶဵဝ်ဝၢၼ်ႈႁၢမ်း ဝၼ်းမိူဝ်ႈၼႆႉၶႃႈ ဢၼ်ပလွင် ၵဵပ်းၶွၼ်ႇၵူၼ်းမိူင်း တီႈမိူင်းၼမ်ႉၶမ်းၼႆႉ လွၼ်ႉလုၵ်ႈႁဵၼ်းၶဝ်ၼႆႉၵေႃႈ 300,000 300,000 ၼႆႉ ၶဝ်ဢမ်ႇမိူဝ်းၸွႆႈသင်လႆႈႁေမဵဝ်း။ ယဝ်ႉၵေႃႈ ပလွင်သမ်ႉဝႃႈ ၽႂ်တိတ်းတေႃႇၵပ်းသိုပ်ႇၶူဝ်းၶဵဝ်ၼႆႉ ဢမ်ႇလႆႈ ပေႃးႁူႉၼႆ တေပေႃႉတၢမ်ႇ ၼၵ်းၼၵ်းၼႃၼႃ ႁၢဝ်ႈႁၢဝ်ႈႁႅင်းႁႅင်း ၼႆၶႃႈၼေႃႈ။ ဢၼ်ၼႆႉ ၺႃးၵိၼ်ဢဝ်ၶႃႈ ၼႂ်းၶူဝ်းၶဵဝ်ၼႆႉၶႃႈၼႃႇ။ ၶႃႈၶႂ်ႈႁႂ်ႈပလွင်တွႆႇပၼ်ၶဝ် တွႆႇပၼ်ၶဝ်ၵေႃႈ ဢမ်ႇၸႂ်ႈလၢႆ။ တၢႆဝၼ်းပၢၵ်ႇပွၵ်ႈ ဝၼ်းႁဵင်ပွၵ်ႈၵေႃႈ မိူၼ်ၶူဝ်းၶဵဝ်ၼႆႉ ဢမ်ႇၸႂ်ႈလၢႆၶႃႈၼႃႇ။ ပေႃးဝႃႈမၼ်းပဵၼ်တႆးႁၵ်းလင်ၸိူဝ်ႉၸၢတ်ႈ ယဝ်ႉၵေႃႈ တႆးႁၵ်းလင်ၸိူဝ်ႉၶိူဝ်း ဢႃႇၼႃႇ သမ်ႉမိူဝ်းႁူမ်ႈမၢၼ်ႈ ၶဝ်ဝႃႈ လႆႈၺွပ်းလႆႈတူဝ်ဢၢႆႈတႆးဢွၼ်ႇယဝ်ႉၼႆ ၸႅတ်ႈတူၺ်းၼႂ်းၾူၼ်းမၼ်း သမ်ႉဝႃႈလႆႈၵပ်းသိုပ်ႇတိတ်းတေႃႇၵၼ်တင်းမၢၼ်ႈၼႆဝႃႈၼႃႇ။ ဢဝ်ၶၢဝ်ႇဢဝ်ငၢဝ်းၸိူဝ်းၼႆႉ သူင်ႇပၼ်မၢၼ်ႈႁေလႄႈ သိုၵ်းပလွင်ၶဝ် ယိုဝ်းတၢႆၵႂႃႇပႅတ်ႈ မိူဝ်ႈဝၼ်းထီႉ 21 ႁႂ်ႈမၼ်းၼႆၵေႃႈဝႃႈၶႃႈၼႃႇ။ ထႃႈတေမႅၼ်ႈဢူႈတႄႉၶႃႈယဝ်ႉၼႃႇ တင်းသတႃးလိင်ႉႁေ ၶဝ်ႈၵႂႃႇၼႂ်းပိုၼ်ႉတီႈပလွင်ၼႆႉ လႅပ်ႈတေၵႂႃႇဢဝ်ၶၢဝ်ႇပလွင်ႁေ ဢဝ်သူင်ႇပၼ်မၢၼ်ႈႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ဢမ်ႇၼၼ်ၵေႃႈ ပလွင်ၶဝ်ၵေႃႈ ၵႂၢႆၸႂ်ပႅတ်ႈတႄႉႁိုဝ်ၵေႃႈ ဢမ်ႇႁူႉ ဢမ်ႇႁူႉၶႃႈၼေႃႈ။ ဢမ်ႇလၢမ်းလႆႈၼႃႇၼႃႇ။ ပေႃးတေဝႃႈ ပလွင်ၵႂၢႆပႅတ်ႈ SSPP ဢိၼ်ႇၾူဝ်ႇ ၶဝ်ၵေႃႈ သမ်ႉဢွၵ်ႇမႃးယိုၼ်ယၼ်ဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းႁဝ်း ပဵၼ်ၽူႈၶၢၼ်ပၢၵ်ႇၼႂ်းႁဝ်းၼႆ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆ ၶဝ်ၵေႃႈ သမ်ႉၵႂႃႇၸွႆႈၵႄႈလိတ်ႈၵႄႈၶႆပၼ်ႁႃပၼ် လွင်ႈၵၢၼ်တၢႆၶွင်မၼ်းၶႃႈၼေႃႈ။ တီႈတႄႉမၼ်း သင်ၸိူဝ်ႉဝႃႈ ပဵၼ်ၵူၼ်းၼႂ်း SSPP ၶဝ်တၢႆၼႆၼႆ ၶဝ်ၵေႃႈ လူဝ်ႇလႆႈႁဵတ်းႁႅၼ်းပၼ် ၶႅမ်ႉၶႅမ်ႉလႅပ်ႈလႅပ်ႈၶႃႈၼႃႇ။ ႁဵတ်းၵွမ်ႇ ႁဵတ်းဢူးမၢင်ႇႁေ ပၢင်းမုၼ်ၸဝ်ႈႁေ တႄႉတႄႉဝႃႈဝႃႈ ႁႅၼ်းပၼ်ႁေႃးပၼ် ၼၼ်ႉၶႃႈ။ ၼႆႉသမ်ႉ ယဵၼ်ၸိပ်းၶႃႈၼႃႇ။ ပေႃးဝႃႈ တေဝႃႈမၼ်းတၢႆၼႆၵေႃႈ သမ်ႉႁၼ်သၢၵ်ႈသေႇလၵ်းထၢၼ်ဢီႈသင်မၼ်းတၢႆၶႃႈၼေႃႈ။ ပေႃးတေဝႃႈမၼ်းဢမ်ႇတၢႆၼႆ ႁဝ်းမႃးပွႆႇၶၢဝ်ႇဝႃႈမၼ်းတၢႆၼႆ ၼႂ်းၾဵတ်ႉပုၵ်ႉမၼ်းၵေႃႈ သမ်ႉလဵၼ်ႈႁႂ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈ 50 50 ၼႆၶႃႈ လႄႈၶႃႈ ဢမ်ႇယုမ်ႇဝႃႈမၼ်းတၢႆၶႃႈၼေႃႈ။ တၢႆၵေႃႈဢမ်ႇဝႃႈ ဢမ်ႇတၢႆၵေႃႈဢမ်ႇဝႃႈၼႆၶႃႈၼေႃႈ။ လွင်ႈဢၢႆႈတႆးဢွၼ်ႇတၢႆၼႆၶႃႈၼေႃႈ ဢမ်ႇပႆႇႁူႉဝႃႈမၼ်းတၢႆတႄႉၼႄႇၼႆ။ ၵူၼ်းၼႆႉ သူပ်းမၼ်းၼႃႇ လိၼ်ႉမၼ်းမီးလုပ်ႇၶႃႈၼႃႇ။ လိၼ်ႉမၼ်းမီးလုပ်ႇ ဢုပ်ႇသင်ၵေႃႈ မၼ်းပဵၼ်လႆႈၵူႈၸိူဝ်ႉၵူႈမဵဝ်းဢႃႈ။ ႁဵတ်းၵဵင်ႇဝႃႈ ႁၵ်ႉတႆးႁဝ်းၼႃႇၼႆ ၶႂ်ႈၸွႆႈသိုၵ်းတႆးႁဝ်း ၶႂ်ႈထႅမ်သိုၵ်းတႆးႁဝ်းၼႃႇ သိုၵ်းတႆးႁဝ်းယူႇၼႃႈသိုၵ်းၼႆႉ တုၵ်ႉၶၼႃႇ ပိူၼ်ႈလႆႈၵိၼ် ပိူၼ်ႈလႆႈယမ်ႉ ၸဝ်ႈႁဝ်းၶဝ်မီးဢဵၼ်ႁႅင်း ၵူၼ်းလၢႆၵေႃႉ လၢႆပၢၵ်ႇလၢႆႁဵင် ၸဝ်ႈႁဝ်းၶဝ်ယူႇတၢင်းလႂ် ႁဝ်းၶႃႈတေၸွႆႈထႅမ် မဝ်ႇႁူဝ်ဝႃႈ သိူဝ်ႈၼုင်ႈတၢင်းဝႆ ၼၼ်ႉၵေႃႈ ၸွႆႈသွၵ်ႈတိၼ်ဝႃႈ ၸဝ်ႈႁဝ်းၶဝ်လူဝ်ႇလႆႈပၢၵ်ႇၵူႈၼႆ။ တၢင်းၶူဝ်းလၢႆးႁဝ်းၶႃႈၵေႃႈ ႁမ်ႉယုမ်ႇၸွမ်းပိူၼ်ႈတႄႉၵဝ်ႇၶႃႈၼႃႇ။ ႁဝ်းၵူၼ်းႁဝ်းမီးယူႇ 200 ၵေႃႉ ႁဝ်းလူဝ်ႇလႆႈသွၵ်ႈတိၼ် 200 ၵူႈ ၸွႆႈထႅမ်ႁဝ်းၵေႃႈလီဝႃႈၼႆ ႁဝ်းယူႇၵႃႈၼၼ်ႉၵႃႈၼႆႉ မႃးသူင်ႇပၼ်ႁဝ်း။ ၵမ်းၼႆႉ ဢၼ်ပိူၼ်ႈသူင်ႇပၼ်ၶူဝ်းလၢႆးၼႆႉသမ်ႉ ပၼ်ၽၢၼ်ႇပူၼ်ႉၵႂႃႇ လွတ်ႈလွတ်ႈလႅဝ်းလႅဝ်းၶႃႈၼႃႇ ၸဵမ်လူတ်ႉ ၸဵမ်ၵႃး ၸဵမ်ထေႃႇၼႆႉ။ ပေႃးပဵၼ်ၵူၼ်းမိူင်းယူဝ်းယူဝ်းၶဝ် ၶၼၢတ်ႇတႃႇတေတေႃႉတၢင်ႇၵႂႃႇ ၶဝ်ႈၼမ်ႉတၢင်းၵိၼ် မိူဝ်းသိုဝ်ႉၼႂ်းဝဵင်းမႃး ဝၢၼ်ႈၼွၵ်ႈၼႆႉ ဢမ်ႇၶႂ်ႈပၼ်ၵႂႃႇၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ဢဝ်ၵႂႃႇၸွႆႈထႅမ်ၶူဝ်းလၢႆးယူဝ်ႉ ဢဝ်ၵႂႃႇၸွႆႈသိုၵ်းယူဝ်ႉ သင်ယူဝ်ႉၼႆ ပေႃးပဵၼ်ၵူၼ်းမိူင်းယူဝ်းယူဝ်းၵႂႃႇ ပေႃးဢမ်ႇလႆႈၶႃႈၼႃႇ။ ပေႃးဝႃႈၵႂႃႇၸွႆႈၶူဝ်းလၢႆး ပွႆႇၵႂႃႇလႆႈၵူႈတီႈၵူႈတၢင်း လူတ်ႈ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 ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပေႃးလီဢေႇၸႂ်ၵၼ်ၼၼ်ႉၼေႃႈၶႃႈၼႃႇ။ ႁဝ်းၶႃႈၵေႃႈ ပေႃးလီပွင်ႇၸႂ်ၵၼ်ၼၼ်ႉ။ ဢေႃႈ ဢၵျွင်းဝႃႈ ပိူၼ်ႈမႃးလေႃႉပဝ်ႉႁဝ်း၊ ဢၵျွင်းဝႃႈ ပိူၼ်ႈၶႂ်ႈႁူႉဢဵၼ်ႁႅင်းႁဝ်း၊ ဢၵျွင်းဝႃႈ ပိူၼ်ႈၶႂ်ႈမႃးၽဵဝ်ႈမူၺ်ႉႁဝ်းၼႆ ႁဝ်းၶႃႈၵေႃႈဢမ်ႇႁူႉ။ ႁဝ်းၶႃႈၵေႃႈ လႆႈတူၵ်းလွၵ်းပိူၼ်ႈၵႂႃႇ တေႃႇထိုင်ပိူၼ်ႈပေႃးၽဵဝ်ႈမူၺ်ႉၶူဝ်းလၢႆးႁဝ်းၶႃႈ ပွတ်းႁွင်ႇပွင်ႇလူင်းမႃးထိုင်ပွတ်းၸၢၼ်းၶႃႈၼေႃႈ။ ႁဵတ်းႁႂ်ႈဝၢၼ်ႈတႆးမိူင်းတႆးႁဝ်းၶႃႈ လႆႈႁၢမ်းၵႂႃႇ။ မိူဝ်ႈၽွင်းၶူဝ်းလၢႆးၶိုၼ်ႈမိူဝ်းထိုင်မိူင်းတႆးပွတ်းႁွင်ႇၼႆႉ ဝၢၼ်ႈတႆး မိူင်းတႆး ၵူၼ်းတႆးႁဝ်းၶႃႈ ဢမ်ႇလႆႈပၢႆႈ ဢမ်ႇလႆႈၼီ ဢမ်ႇလႆႈသုၵ်ႉသၵ်ႉ ယုင်ႈယၢင်ႈဢူၼ်ၵဝ်းၶႃႈၼေႃႈ။ ၶူဝ်းလၢႆးၵေႃႈ ဢမ်ႇမိူဝ်းတဵၵ်းငႅၼ်ႉၵႅၼ်ႉၶေႃး ဢဝ်လုၵ်ႈမေးပိူၼ်ႈၵႂႃႇႁဵတ်းသိုၵ်းၶႃႈၼႃႇ။ ႁဵတ်းၼႆ ၶူဝ်းလၢႆးၵေႃႈ ဢမ်ႇတဵၵ်းငႅၼ်ႉၵႅၼ်ႉၶေႃး ဢဝ်ၶွၼ်ႇတႄႉၶွၼ်ႇဝႃႈ ဢဝ်တွၼ်ႈတႃႇပွင်ပဵၼ်လႆႈၵႃႈၼၼ်ႉၵူၺ်းၶႃႈၼႃႇ။ ၶူဝ်းလၢႆးႁဝ်းၶႃႈ ၶိုၼ်ႈမိူဝ်းပွတ်းႁွင်ႇ ဝၼ်းမိူဝ်ႈၼႆႉတႄႉၵေႃႈ ဢထမ်ႇမ ဢဝ်ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၸၢဝ်းပလွင်ၶဝ် TNLA ၶဝ်တဵၵ်းဢဝ် ၶွၼ်ႇလွၼ်ႇၵျွင်းၶႃႈဝႃႈၼႆ ၼိုင်ႈၵေႃႉ 300,000 ၼႆ ယိၼ်းမိူင်းလႂ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူင်းထႆးၼႆႉ ပိူၼ်ႈပၢင်ႇပၢႆၸွႆႈထႅမ်ငိုၼ်းလွၼ်ႇၵျွင်းၶႃႈၼႃႇ။ မိူၼ်ၸိူင်ႉလုၵ်ႈၶႃႈၵႂႃႇႁူင်းႁဵၼ်းၼႆႉ လႆႈၶႃႈၼႆႉၼႃႇ လႆႈငိုၼ်းၸၢႆႇ ယဝ်ႉၵေႃႈ လႆႈငိုၼ်းၵႃႈသုတ်ႉ ၸွမ်းၸိူင်ႉၼႆၶႃႈၼႃႇ။ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢၸူဝ်းယႃႉပိူၼ်ႈၸွႆႈထႅမ်ၶႃႈ ၼိုင်ႈၵေႃႉသွင်သုတ်ႉ သွင်သုတ်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈလဵင်ႉပၢႆ လဵင်ႉၶဝ်ႈၼႂ်ၶဝ်ႈဝၼ်းၼိုင်ႈၶႃႈၼႃႇ မိူင်းထႆးၼႆႉ ပိူၼ်ႈပၢႆလဵင်ႉၶဝ်ႈၼႂ်ၶဝ်ႈဝၼ်းထႅင်ႈသွင်တႃႇၵွၼ်ႇ။ ယဝ်ႉၵေႃႈ ပေႃးဝႃႈ ပိူၼ်ႈသမ်ႉပၢႆလဵင်ႉၼူမ်းထႅင်ႈၵွၼ်ႇၶႃႈၼႃႇ။ ပေႃးဝႃႈတေပိၵ်ႉၵျွင်းပိၵ်ႉႁူင်းႁဵၼ်းယဝ်ႉၼႆ ပိူၼ်ႈသမ်ႉပၢႆပၼ်ၼူမ်းၵွင်ႇမႃး ပဵၼ်ၵွင်ႇ ပဵၼ်ၵွင်ႇၶႃႈ မိူင်းထႆးၼႆႉၶႃႈၼႃႇ။ မိူင်းထႆးၼႆႉ ပိူၼ်ႈပၼ်လွၼ်ႇၵျွင်းၼႆႉ 1 လိူၼ်ၼႆႉ 200 300 ဢႃႉ ငိုၼ်းၸၢႆႇၵႃႈၶဝ်ႈၼူမ်မၼ်းၼၼ်ႉၶႃႈၼႃႇ။ မၢင်တီႈၵေႃႈတေလႆႈ မၢင်တီႈၵေႃႈတေဢမ်ႇလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇလုၵ်ႈၶႃႈၼႆႉ မၼ်းလႆႈၶႃႈၼႃႇ။ ဢၼ်ၼႆႉ သိုၵ်း TNLA ႁဝ်းဝႃႈၵႂႃႇယွၼ်းၶွၼ်ႇၼွၼ်းၵျွင်းၼႆဝႃႈ ပေႃးႁဝ်းၶႃႈမႃးဝူၼ်ႉတူၺ်းလိုၵ်ႉလိုၵ်ႉၼႆ ၶဝ်ၶႂ်ႈႁႂ်ႈတႆးႁဝ်းယႃႇပေၵႂႃႇယူႇၵျွင်း။ ပေႃးတႆးႁဝ်းဢမ်ႇယူႇၵျွင်းယဝ်ႉၼႆ ႁဵတ်းႁႂ်ႈတႆးႁဝ်းငိူဝ်ႈ ဢမ်ႇမီးပၢႆးဝူၼ်ႉ ဢမ်ႇမီးပိင်ႇၺႃႇၶိုတ်းပိူၼ်ႈၼၼ်ႉၼႃႇၵေႃႈမၼ်း တႆးႁဝ်းၶႃႈၵေႃႈတေဝူၼ်ႉဝႃႈ ဢေႃႈ ပေႃးဝႃႈလုၵ်ႈႁဝ်းယူႇၵျွင်းယူႇၼႆ ႁဝ်းတေလႆႈသဵင်ႈၶွၼ်ႇမၼ်းဢေႃႈ။ ၵေႃႈယဝ်ႉမၼ်းႁဵဝ်ႇဢမ်ႇယူႇဢမ်ႇယႃၵျွင်းၼႆ ႁဵတ်းၼႆ ပွႆႇဝႆႉၸိူဝ်းလိူဝ်ၸရႃးႁဵတ်းၼၼ်ႁေၵေႃႈ ႁဵတ်းႁႂ်ႈလုၵ်ႈဢွၼ်ႇတႆးႁဝ်းၶႃႈ ဢမ်ႇမီးပိင်ႇၺႃႇမႃးၶႃႈၼႃႇ။ ႁဝ်းၶႃႈလႆႈယိၼ်းၶၢဝ်ႇတၢင်းသႅၼ်ပၢႆးမိူင်းဢွၵ်ႇမႃးမိူဝ်ႈၵႆႈၶႃႈၼေႃႈ။ ၶႃႈလႆႈထွမ်ႇတူၺ်းဝႃႈ တၢင်းၼမ်ႉၶမ်းၼႆႉ သိုၵ်းပလွင် TNLA ၶဝ်ယွၼ်းၶွၼ်ႇလွၼ်ႇၵျွင်း ၼႂ်းဝဵင်းၼမ်ႉၶမ်းၼႆၶႃႈၼေႃႈ။ ဢၼ်ၼႆႉ ပုၼ်ႈၽွၼ်း SSPP လူဝ်ႇလႆႈမိူဝ်းပုၼ်ႈၽွၼ်းၶႃႈ။ ၵွပ်ႈပိူဝ်ႈဝႃႈ SSPP ဝႃႈ ပေႃးဝႃႈၶူဝ်းလၢႆးဢမ်ႇယူႇ မိူင်းတႆးပွတ်းႁွင်ႇၼႆႉ ႁဝ်းႁူမ်ႈၵၼ်ႁေ ပူၵ်းပွင်ၼႆႉ ၶိုၼ်ႈယႂ်ႇမႂ်ႇသုင် ၶၢဝ်းတၢင်း 6 လိူၼ် ၶိုၼ်ႈယႂ်ႇမႂ်ႇသုင် မိူၼ်ပၢင်သၢင်းၼႆလူး။ ပဵၼ်ႁိုဝ်ၶႃႈ ၸဝ်ႈၵဝ်ႇၸမ်ႉယူႇလႄႈၶႃႈၼႃႇ ဝၼ်းမိူဝ်ႈၼႆႉၶႃႈၼႃႇ SSPP ၸမ်ႉယူႇလႄႈ။ ၽႂ်ၵပ်းသိုပ်ႇတိတ်းတေႃႇ SSPP ၵေႃႈ တေၺႃးတၢမ်ႇၼၵ်းၼၵ်းၼႃၼႃ ႁၢဝ်ႈႁႅင်းႁႅင်းၼႆ TNLA ၶဝ်ပေႃးသၢင်ႈဢမိင်ႉလူင်းဝႆႉၸိူင်ႉၼၼ်ၼၼ်ႉၼႃႇၼႃႇ။ ၶႃႈတင်းၶႂ်ႈႁႂ်ႈ TNLA ၼႆႉ ၵႂႃႇၽဵဝ်ႈမူၺ်ႉပႅတ်ႈ SSPP ပဵၼ်မူႇပဵၼ်မူႇၵွၼ်ႇၶႃႈၼႃႇ။ တၢႆမၼ်းပၢၵ်ႇပွၵ်ႈၵေႃႈ ဢမ်ႇသဵင်ႈလၢႆလေႃႇ မဝ်ႇ SSPP ၼႆႉၼႃႇ။ ၶဝ်မႃးယင်ၵေႃႈ ပေႃးဢမ်ႇမီး SSPP ၼႆ ၶူဝ်းလၢႆးၼႆႉၵေႃႈ ပိူၼ်ႈဝႆႉၵႃႈၶႃႈၼႃႇဝႃႈၼႆ။ ၶႃႈၶႂ်ႈႁႂ်ႈမၼ်းမီးတူၺ်းႁေ ပီသွင်ပီၵႂႃႇ မၼ်းတေဝိုၼ်ႈႁိုဝ်ၵႂႃႇ မိူင်းတႆးၼႆႉၼႃႇ SSPP ၼႆႉၼႃႇ။ မိူင်းတႆးၼႆႉ တေႁၢမ်းဢွင်ႇၵႂႃႇ တေႁၢမ်းဢွင်ႇၵႂႃႇၵေႃႈ ဢမ်ႇၸႂ်ႈၼႃႇ။ ပေႃးဢမ်ႇမီး SSPP ၵေႃႈ ၶူဝ်းလၢႆးၶႅၼ်းယိင်ႈယႂ်ႇယဝ်ႉၵႃႈ ပိူၼ်ႈၵေႃႈမႃးႁဵတ်းသိုၵ်းၼႂ်းၶူဝ်းလၢႆးတိၵ်းတိၵ်း ဢဝ်ၼိုင်ႈၶႅၼ်းလီဢႃႈ။ ၶူဝ်းလၢႆးၼႆႉ ဢမ်ႇလႆႈၵႂႃႇပဵၼ်ၶွၼ်ႈတဝ်ႉၽႂ်ၶႃႈလူး၊ ဢမ်ႇလႆႈၵႂႃႇပဵၼ်တပႄးၽႂ်၊ ဢမ်ႇလႆႈၵႂႃႇယူႇၽၢႆႇတႂ်ႈၶေႃႈၸီႉသင်ႇၽႂ်ၶႃႈၼႃႇၼႃႇ။ ႁဝ်းၶႃႈလူဝ်ႇလႆႈပၼ်ႁႅင်းၶူဝ်းလၢႆးၶႃႈ ၵူၼ်းမိူင်းႁဝ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶူဝ်းလၢႆးၼႆႉ ဢမ်ႇလႆႈၵႂႃႇပဵၼ်ၶီႈၶႃႈသိုၵ်းၸုမ်းလႂ်၊ ဢမ်ႇလႆႈၵႂႃႇပဵၼ်ၶီႈၶႃႈထွမ်ႇၵႂၢမ်းဢေႃးဝႃႇတၸုမ်းလႂ်ၶႃႈ။ SSPP ၼႆႉ ၵမ်းမႃးၵႂႃႇထွမ်ႇၵႂၢမ်းဝႃႉဝႃႈ၊ ၵမ်းမႃးၵႂႃႇထွမ်ႇၵႂၢမ်းပလွင်ဝႃႈ၊ ၵမ်းမႃးၵႂႃႇထွမ်ႇၵႂၢမ်းမၢၼ်ႈ။ မၼ်းဢမ်ႇပဵၼ်တပႄးပိူၼ်ႈဢွင်ႇၵႂႃႇ ႁဵတ်းၼၼ် ၵူႈမူႇၵူႈၸုမ်းၶႃႈၼႃႇ။ မၼ်းတေႁဵတ်းၵႅတ်ႇၶႄႁႄႉၵင်ႈၵူၼ်းမိူင်း။ ယႃႇပေဝႃႈၵႅတ်ႇၶႄႁႄႉၵင်ႈၵူၼ်းမိူင်းဢႃႈ၊ တေႃႇတၢင်ႇၵႅတ်ႇၶႄႁႄႉၵင်ႈတပ်ႉၸုမ်းၸဝ်ႈၵဝ်ႇ ႁႂ်ႈၵႅတ်ႇၶႄၸမ်လႆႈၼႃႇၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ၵႅတ်ႇၶႄႁႄႉၵင်ႈတပ်ႉၸုမ်းၸဝ်ႈၵဝ်ႇၵူၺ်း ပေႃးဢမ်ႇလႆႈ။ ယႃႇပေဝႃႈၵႅတ်ႇၶႄႁႄႉၵင်ႈၵူၼ်းမိူင်းဢႃႈ။ ၶဝ်ဝႃႈ ပေႃးဢမ်ႇမီး RCSS ၼႂ်းမိူင်းတႆးပွတ်းႁွင်ႇၼႆႉ ၶိုၼ်ႈယႂ်ႇမႂ်ႇသုင်ယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ တေႃႉသၢင်ႇမိူင်းၵုင်း ၶိုမ်းၵဝ်ႇၶိုမ်းမႂ်ႇ ၸိူဝ်းၼႆႉ ဝၢၼ်ႈႁၢမ်းမိူင်းႁၢမ်း။ ပေႃးဝၢၼ်ႈႁၢမ်းမိူင်းႁၢမ်း ႁၢမ်းၼႄးၵူၼ်းမိူင်း ႁၢမ်းဢဝ်ဢပျတ်ႈတၢင်းၽိတ်းမႃးပူဝ်ႉသႂ်ႇၵူၼ်းမိူင်းဝႃႈ ၵူၼ်းမိူင်းဢမ်ႇၶဝ်ႈမိူဝ်းယူႇၶိုၼ်းဝႃႈ ဝႃႈၵူၼ်းမိူင်းပဵၼ်ၸႂ်ၶူဝ်းလၢႆးဝႃႈ ၵူၼ်းမိူင်းႁၵ်ႉၶူဝ်းလၢႆးဢႃႈ ႁၵ်ႉဢဝ်ၵူၺ်း ၶူဝ်းလၢႆးၼႃႇ ၶူဝ်းလၢႆးပိူၼ်ႈပဵၼ်သိုၵ်းလီလူး ပိူၼ်ႈမိူၵ်ႈပိူၼ်ႈဝၢၼ်ႈႁႆးၼႃႇ မီးဝၢၼ်ႈႁႆးဢႃႈ ၵမ်းမႃးၵႂႃႇပေႃႉလုင်းၵၢင်ႉဝႃႈ ၵႂႃႇပေႃႉၶိင်းႁဵင်ဝႃႈ ၵမ်းမႃးၵႂႃႇဢဝ်လုင်းႁဵင်သႅင်ႁၢၼ်တၢႆဝႃႈ ၵမ်းမႃးၵႂႃႇယိုဝ်းၸဝ်ႈသြႃႇၵျွင်းယွတ်ႈၵျွၵ်ႉမႄးတၢႆဝႃႈၼႆ မုၼ်ၸဝ်ႈမုၼ်ၸၢင်းၵေႃႈဢမ်ႇၵိုတ်းဢႃႈ ပေႃးဝႃႈမၼ်းမႅၼ်ႈလူမ်းၶဝ်ၼႆၶႃႈၼႃႇ။ ၵမ်းမႃးၵႂႃႇဢဝ်လုင်းႁဵင်ဝႃႇလႃႉယၢင်းၽႆးဝႃႈ ႁဵတ်းၼႆဢႃႈ ဢဝ်ပိူၼ်ႈတၢႆတႄႉတႄႉဢႃႈ။ မိူဝ်ႈပူၼ်ႉမႃးဢမ်ႇပႆႇႁိုင်ၼႆႉ တၢင်းမိူင်းယႃႈၼႆႉၶႃႈၼေႃႈ တၢင်းမိူင်းၵူတ်ႉၶၢႆၼႆႉ ဢၼ်ပီႈသၢင်ႇၵေႃႉၼၼ်ႉၼႆႉၵေႃႈ ယၢမ်ႈႁဵတ်းသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးမႃးႁေ မႃးယူႇႁိူၼ်းၵဝ်ၶႃႈၼႃႇ။ မၼ်းလႅပ်ႈတေလိုဝ်ႈႁိူဝ်ႉၽၵ်ႉၽွၼ်ႇၵၢၼ်သိုၵ်းမၼ်းႁိုဝ်ၵေႃႈဢမ်ႇႁူႉ မႃးယူႇႁိူၼ်းမၼ်းတၢင်းႁူဝ်ယႃႈၼႆႉႁေၵေႃႈ ၵမ်းမႆႈ ႁမ်ႉဝႃႈပီႈဢၢႆႈၼႆႉ ၵႅမ်ၶႆႈလၵ်ႉပၢႆႈၼႆ ႁမ်ႉမႃးယိုဝ်းတၢႆပႅတ်ႈၼႃႇ ၼႆၶႃႈၼၼ်ႉၶႃႈၼႃႇ။ ပီႈၼွင်ႉႁူဝ်ယႃႈၶဝ် ပိူၼ်ႈႁၢၼ်ႉၸႂ်ၼႆႉ ပိူၼ်ႈၵၢၼ်ႉသိုဝ်ႉၶဝ်ႈၶႄႇၶဝ်ႈၵၢပ်ႇၶဝ်ယဝ်ႉ ဢဝ်တေႃႉ သူင်ႇၵႂႃႇၶၢႆတၢင်းမူႇၸေႊ တၢင်းမိူင်းၶႄႇၼႆႉ တုၵ်ႉၶယၢပ်ႇၽိုတ်ႇ တၢၼ်ႇႁိုဝ်ၼႆ ၶဝ်ဢမ်ႇႁူႉဢႃႈ။ ၵမ်းလိုၼ်းသုတ်းမႃး မႃးပိူၼ်ႈတၢႆဢႃႈ။ ၼႆႉတၢင်းၵႅၵ်ႉၶွင် SSPP ၶႃႈၼႃႇ။ တေမီးၵူၼ်းမိူင်းၵေႃႉလႂ်ၶႂ်ႈၸွႆႈထႅမ်ၶဝ် တေမီးၵူၼ်းမိူင်းၵေႃႉလႂ်ႁၵ်ႉၶဝ်ၶႃႈလႃႇၼႃႇ။ ပေႃးပဵၼ်ၸိူင်ႉၼႆမႃး ၽႂ်ၵေႃႈဢမ်ႇႁၵ်ႉ ၽႂ်ၵေႃႈဢမ်ႇၶႂ်ႈၸွႆႈထႅမ်ၶႃႈလူး။ ၵႂႃႇယူႇတၢင်းလႂ်ၵေႃႈ ဝၢၼ်ႈႁၢမ်းမိူင်းႁၢမ်း။ ၵမ်းၼႆႉ ၼႂ်းတီႈပိုၼ်ႉတီႈၶဝ်ၵုမ်းၵမ်ၼႆႉၼႆၶႃႈဝႃႈ ၶႃႈယိၼ်းၶၢဝ်ႇမႃးၶႃႈၼႃႇ ဢၼ်ၶဝ်တေႁဵတ်းပၼ်ဝႂ်ၵပ်းတူဝ် တူဝ်ပိူၼ်ႈၼႆၶႃႈဝႃႈၼႃႇ ဝႂ်ၵပ်းတူဝ် SSPP ၶူဝ်းၶဵဝ်ၼႆႉ ၶဝ်ၵေႃႈၶႂ်ႈယိူင်ႈတၢင်းဝႃႉပၢင်သၢင်းႁဵတ်းၼၼ်ႉၵေႃႈၶႃႈ။ ၵမ်းၼႆႉ ၵူၼ်းမိူင်းၼႆႉ တေၵႂႃႇၵၢတ်ႇၵႂႃႇသႃႇ ၵႂႃႇဝဵင်းၸိူဝ်းၼႆႉ ၵူတ်ႇထတ်းတူၺ်းပိူၼ်ႈဝႃႈ ၸွင်ႇမီးဝႂ်ၵပ်းတူဝ်ၶွင်ၶဝ် ပေႃးဢမ်ႇမီးၼႆၵေႃႈ ဢမ်ႇလႆႈၶႃႈဝႃႈၼႃႇ။ ၵူၼ်းမိူင်းၼႆႉ ၵႂႃႇယၢပ်ႇမႃးယၢပ်ႇလိူဝ်သေ မိူဝ်ႈပၢၼ်ၶူဝ်းလၢႆးယူႇၶႃႈဝႃႈ။ မိူဝ်ႈပၢၼ်ၶူဝ်းလၢႆးယူႇၼႆႉ ႁဝ်းၼႆႉ ဢမ်ႇလႆႈတုၵ်ႉၶပဵၼ်တၢၼ်ႇၼႆႉဢေႈ ၼႆဝႃႈ ၵူၼ်းမိူင်းဝႃႈၼႃႇ။ ႁဝ်းၶႂ်ႈၵႂႃႇၶိင်ႇလႂ်မႃးၶိင်ႇလႂ်ၵေႃႈ ႁဝ်းၵႂႃႇမႃးလႆႈလွတ်ႈလွတ်ႈလႅဝ်းလႅဝ်းယူႇ ၵူႈၶၢဝ်းယၢမ်း 24 ၸူဝ်ႈမူင်း ၼႆဝႃႈ မိူဝ်ႈပၢၼ်ၶူဝ်းလၢႆးယူႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ပၢၼ်ၶူဝ်းၶဵဝ်မႃးဢုပ်ႉႁဝ်းၼႆႉ ၼႃႇလိူဝ်သေမၢၼ်ႈဢဝ် ၼႆဝႃႈ ၼႃႇလိူဝ်သေမၢၼ်ႈဢုပ်ႉႁဝ်း ၼႆဝႃႈ ၶဝ်ဝႃႈ။ ပေႃးႁႂ်ႈမၼ်းလီၶိုၼ်းၼႆ တႃႇႁႂ်ႈၶႂ်ႈႁႂ်ႈမၢၼ်ႈမႃးဢုပ်ႉႁဝ်းၼႆႉ လီၵႂႃႇၶူဝ်းၶဵဝ် ၼႆၶဝ်ဝႃႈၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႇ။ ႁဝ်းၼႆႉယူႇဢမ်ႇလွတ်ႈလႅဝ်း ၵႂႃႇသိုဝ်ႉၶဝ်ႈသၢၼ်မႃးၵေႃႈဝႃႈ သိုဝ်ႉမႃးႁဵတ်းသင်၊ မီးၵူၼ်းႁိူၼ်းလၢႆၵေႃႉ သိုဝ်ႉမႃးတႃႇၽႂ် ႁဵတ်းၼႆ ၵူဝ်ဢဝ်ၵႂႃႇလၵ်ႉၵႂႃႇလဵင်ႉၶူဝ်းလၢႆး ၼႆၶဝ်ဝႃႈၼႃႇ။ ၶဝ်ဝႃႈတႄႉ ၸႅတ်ႈတူၺ်းၽူင်းၵူၼ်းမိူင်း ၶဝ်ဝႃႈ။ ပေႃးဝႃႈၼႂ်းၽူင်းၵူၼ်းမိူင်းၼၼ်ႉ ပေႃးဝႃႈမီးၶႅပ်းႁၢင်ႈၶူဝ်းလၢႆး ပေႃးၼႆၸိုင် ပိတ်ႉပိတ်ႉပေႃႉပေႃႉႁႅမ်ႁႅမ် ၶဝ်ဝႃႈၼႆၼႃႇ။ တၢင်းႁဵတ်းၶူဝ်းၶဵဝ်ၼႆႉ မၼ်းမိူၵ်ႈမွၵ်ႈၵႃႈၼၼ်ႉၶႃႈ။ ယဝ်ႉၵေႃႈ ၵဵပ်းသိုၵ်းၼႆႉ ၶိုၼ်ႈႁိူၼ်းလူင်းႁိူၼ်းဢဝ် ၶဝ်ဝႃႈ။ မိူဝ်ႈၼႆႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ ဢမ်ႇယွၼ်းဢဝ်ဝႃႈ။ မိူဝ်ႈၵူႈပွၵ်ႈတႄႉ ယွၼ်းၵႂႃႇ ၽႂ်ၵေႃႈဢမ်ႇၶႂ်ႈၵႂႃႇ ပၢႆႈတိၵ်းတိၵ်းၶႃႈၼႃႇ။ ၵမ်းၼႆႉတႄႉ ဢမ်ႇထၢမ်သင်ဢဝ် ၶဝ်ဝႃႈ ၵဵပ်းသိုၵ်းၼႆႉၶႃႈၼႃႇ ၶိုၼ်ႈႁိူၼ်းလူင်းႁိူၼ်း ၶိုၼ်ႈႁိူၼ်းလူင်းႁိူၼ်း ဢဝ်ၵႂႃႇ ဢဝ်ၵႂႃႇႁႂ်ႈၼၼ်ႉ ၵူႈႁိူၼ်းၵူႈႁိူၼ်း ၶဝ်ဝႃႈၼႃႇ။ ဢၼ်ၽူႈၶၢၼ်ပၢၵ်ႇၶဝ် ပေႃးလွင်ႈဢဝ်တၢႆမႃး ၵွင်ႉလီဢဝ်တၢႆၼႃႇယဝ်ႉ မၼ်းၵေႃႈၸႂ်ႉပိူၼ်ႈ ၵဵပ်းသိုၵ်းဢွၵ်ႇမႃး ၵူႈႁိူၼ်း ႁူဝ်ႁိူၼ်းၸႅၼ်ႇၼၼ်ႉၶႃႈၼႃႇ။ ပေႃးႁဵတ်းသိုၵ်းၶႃႈ ဢဝ်မိူင်းတႆးၵွၼ်းၶေႃ မၼ်းၵေႃႈလီႁဵတ်းယူႇၶႃႈၼႃႇ၊ ဢမ်ႇလီႁဵတ်း ႁဝ်းၶႃႈၵေႃႈဢမ်ႇဝႃႈၼေႃႈ။ ၵူၺ်းၵႃႈ ႁဵတ်းမႃးယဝ်ႉ သမ်ႉဢဝ်ၵႂႃႇပဵၼ်ၶီႈၶႃႈဝႃႉ ၶီႈၶႃႈပလွင် ႁဵတ်းၶီႈၶႃႈပိူၼ်ႈၼေႃႈ ၵႂႃႇၵူႈမူႇၵူႈၸုမ်းၼႃႇ။ ပေႃးပဵၼ်တႆးႁဝ်းဝႃႈ ဢၢႆႈလၢႆးဢိူဝ်ႈ ၼႃႇ ၸဝ်ႈယွတ်ႈသုတ်းဢိူဝ်ႈ လွႆတႆးလိူင်ႇဢိူဝ်ႈ ၵႂႃႇလူင်းလၢႆးမိုဝ်း NCA ၸွမ်းမၢၼ်ႈဢိူဝ်ႈ ၼႆ ၶဝ်ဢမ်ႇႁၼ်လီတူဝ်ၼႆႉၶႃႈၼႃႇ။ ၶဝ်ၵေႃႈလူင်းငြိမ်းချမ်းရေး ၸဵမ်မိူဝ်ႈ 1989 ပုၼ်ႉ ပိူၼ်ႈလူင်းၵၼ်မိူင်းပေႃးႁူမ်ႈဢႃႈ။ ၵိုတ်းၸဝ်ႈၶုၼ်သႃႇၶဝ် ၸဝ်ႈၵွၼ်းၸိူင်းၶဝ် ၸဝ်ႈယွတ်ႈသိုၵ်းၶဝ် တီႈဢမ်ႇလူင်းၶႃႈၼႃႇ။ ၶဝ်ၼႆႉလႆႈႁပ်ႉမိုဝ်းတိုၵ်းမၢၼ်ႈၼႆႉ တိုၵ်းတႄႉတိုၵ်းဝႃႈ လွႆလၢင်းၼႆႉ ႁမ်ႈၵၼ်တင်းဝႃႉၼႆႉ ၶဝ်တင်း 8 ပီၼႆႉ။ ဝႃႉၼႆႉ ဢမ်ႇၸႂ်ႈဝႃႈ ဝႃႉၸုမ်းလဵဝ် ဝႃႉတင်းမၢၼ်ႈၼႆႉ ႁူမ်ႈၵၼ်မႃးတိုၵ်းၸဝ်ႈၶုၼ်သႃႇလွႆလၢင်းၼႆႉၶႃႈၼႃႇ။ မိူဝ်ႈၸဝ်ႉၼႆႉ မၢၼ်ႈတိုၵ်းတင်း မၢၼ်ႈမႃးတိုၵ်းၸဝ်ႈၶုၼ်သႃႇ မၼ်းပေႉလႆႈၶႃႈ။ မၼ်းၶိုၼ်းၵႂႃႇႁွင်ႉဝႃႉမႃးတိုၵ်းၸွႆႈၼၼ်ႉၶႃႈၼႃႇ။ တိုၵ်းလွႆလၢင်းၼႃႇ။ ပေႃးမဵၼ်တူႇမဵၼ်ၼဝ်ႈ ၸူင်လွႆႁဝ်းၵေႃႈ ဢဝ်ပေႇထီႇၶျွတ်ႉတႅၵ်ႇတုမ်ႉတုမ်ႉၼႆၶႃႈၼႃႇ။ ၽႂ်လႅတ်းၵေႃႈ မၼ်းလွတ်ႈၼၼ်ႉၼႃႇ။ မိူဝ်ႈပၢၼ်ၼၼ်ႉလႄႈ မိူဝ်ႈပၢၼ် MTA ၼႆႉ ဢမ်ႇမီးမႃတူဝ်လႂ် ဢမ်ႇမီးမႃၸုမ်းလႂ် ႁတ်းၶတ်းၶႅင်ႈၶတ်းၶႃ MTA ၶႃႈၼႃႇ။ မိူဝ်ႈၼၼ်ႉ ဢမ်ႇမီးမႃၸုမ်းလႂ်ၶႃႈ ဢၼ်မႃးႁတ်းၶဵင်ႇတႃႈႁႅင်း MTA။ MTA ႁမ်ႈပၼ်ဝၢၼ်ႈႁႆးၼႆႉ ပေႃးၸမ်ၵွႆမူၺ်ႉယွၵ်ႇယွႆႈၶႃႈၼႃႇ။ ၵွပ်ႈပိူဝ်ႈသင်လႄႈ MTA ႁမ်ႈဝၢၼ်ႈႁႆးဢႃႈၼႆ ပေႃးၵႂႃႇထွမ်ႇၵႂၢမ်းၽၢႆႇလဵဝ်မၼ်းလႆႈ ႁဝ်းတွင်ႈထွမ်ႇသွင်ၽၢႆႇ။ ပေႃးၵႂႃႇထွမ်ႇၵႂၢမ်းတၢင်းဝၢၼ်ႈႁႆးၼႆႉ ၶုၼ်သႃႇၼႆႉ မၼ်းမိူၵ်ႈၼႃႇ မၼ်းမႃးတိုၵ်းႁဝ်းဢိူဝ်ႈ မၼ်းမႃးယိုဝ်းႁဝ်းဢိူဝ်ႈ မၼ်းၸင်းၸၢဝ်းၶိူဝ်းၼႃႇ မႃးယိုဝ်းဝႃႉဝႃႈ မႃးယိုဝ်းႁဝ်းဝႃႈၼႆ။ ဢၼ်တီႈၵႂႃႇႁဵတ်းႁႂ်ႈၶုၼ်သႃႇမႃးတိုၵ်းၶဝ်ၼႆႉ ပဵၼ်ၶဝ်ၵူၺ်းၼႃႇၼႃႇ။ ၶဝ်မိူဝ်ႈ 1970 ၼႆႉ ဝၢၼ်ႈႁႆးၼႆႉ ၸုမ်းတႆးမႂ်ႇၼႆႉ မႃးတိုၵ်းတႆးၵဝ်ႇ မႃးတိုၵ်းၸဝ်ႈၵွၼ်းၸိူင်းဢႃႈ ဢဝ်ဢဵၼ်ႁႅင်းသိုၵ်းလူင်းမႃး မႃးတိုၵ်းၸဝ်ႈၵွၼ်းၸိူင်း တၢင်းမိူင်းပၼ်ႇ ၸိူဝ်းၼႆႉ မၼ်းပေႉ ပေႃးဢမ်ႇပေႉ ၶိုၼ်းထွႆၶိုၼ်းမိူဝ်းၵႂႃႇၶႃႈၼႃႇ။ ပေႃးထွႆၶိုၼ်းမိူဝ်းၵႂႃႇၼႆ မိူဝ်းႁူမ်ႈဝႃႉ ႁဵတ်းၶွမ်ႇမိဝ်ႇၼိတ်ႉၸွမ်းဝႃႉ ၶိုၼ်းႁွင်ႉဝႃႉလူင်းမႃး မႃးတၢင်းလၢႆးၶႃႈ မိူင်းၵိုင်ၼႆႉ ၵျၢမ်းၼႃႇ မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း သင်ႇၶႃႇရႁၢၼ်းၵေႃႈဢမ်ႇဝႆႉ ဢဝ်တၢႆၶႃႈၼႃႇ။ ၵမ်းၼႆႉ မႃးတိုၵ်းၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇၶဝ်ႁႂ်ႈၼႆႉ ၶႃသွင်ၸုမ်းၼႆႉ မႃးႁမ်ႈၸုမ်းလဵဝ်။ ၵမ်းၼႆႉ ႁႅင်းၶႃသမ်ႉယႂ်ႇဢႃႈ ၸဝ်ႈၵွၼ်းၸိူင်းၼႆႉ ဢမ်ႇၶႂ်ႈၶဵင်ႇႁႅင်းၶဝ်လႆႈဢႃႈ။ လႆႈသုတ်းလႆႈထွႆ လႆႈသုတ်းလႆႈထွႆႁႂ်ႈၼႆ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းလႄႈတင်းၸဝ်ႈၶုၼ်သႃႇၼႆႉ ႁူမ်ႈၵၼ်ဢဵၼ်ႁႅင်းယႂ်ႇဢႃႈ။ ၵမ်းၼႆႉ ၽၢႆႇႁႃငိုၼ်းသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ၸဝ်ႈၶုၼ်သႃႇဢဝ်ပုၼ်ႈၽွၼ်းမူတ်းၼႃႇ။ တႃႇတေယိပ်းသိုၵ်းႁႅဝ်လေႃႇတိုၵ်းၼႆႉ ပဵၼ်ၸဝ်ႈၵၢၼ်းၸဵတ်းၼႆၶႃႈၼႃႇ။ ၵမ်းၼႆႉ ႁဵတ်းၼၼ်ၼႆႉ ဢွၼ်ၵၼ်ႁမ်ႈပၼ်ဝၢၼ်ႈႁႆးၼႆႉတႃႉ ဢမ်ႇၶၢမ်ႇႁႅင်းၸဝ်ႈၶုၼ်သႃႇလႆႈၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ ထွႆ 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 ထွႆၶိုၼ်းမိူဝ်းယူႇဝၢၼ်ႈႁႆးပုၼ်ႉၼႃႇ။ ၵမ်ႈၽွင်ႈၶၢမ်ႈၶူင်းၵႂႃႇယူႇတၢင်းပၢင်သၢင်း ၸိူဝ်းပုၼ်ႉၵေႃႈမီး။ မိူဝ်ႈပၢၼ်ၼၼ်ႉၼႆႉ သိုၵ်းတႆးႁဝ်းၼႆႉ ၽၢႆႇတၢင်းၶူဝ်းၶဵဝ်ၼႆႉ မိူဝ်းယူႇတၢင်းပၢင်သၢင်းပုၼ်ႉႁေလႄႈ ၵဵပ်းၵိၼ်ၶွၼ်ႇၵိၼ်ၶဝ်ႈ ၵူၼ်းမိူင်းတၢင်းပၢင်သၢင်းလႆႈယူႇၶႃႈၼႃႇ။ မိူဝ်ႈပၢၼ်ၼၼ်ႉၼႆႉ သိုၵ်းဝႃႉၵေႃႈ ဢဵၼ်ႁႅင်းမၼ်းပႆႇယႂ်ႇဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉၼႆႉ မၼ်းႁဵတ်းၼၼ်လႄႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ သင်ၸိူဝ်ႉဝႃႈ မၼ်းၶၢမ်ႈၶူင်းမိူဝ်းၵႂႃႇပုၼ်ႉၼႆ မိူဝ်းယွၼ်းၵိၼ်ၶဝ်ႈပီႈၼွင်ႉဝႃႉၶဝ် တၢင်းပၢင်သၢင်းၼႆ ၺႃးမၢၵ်ႇၵွင်ႈတွင်းလႅင်ၵမ်းလဵဝ်ၶႃႈ ဝႃႉတူပ်ႇပၼ်ၶဝ်ႁႃႉ ႁူဝ်ၶဵဝ်ဝၢၼ်ႈႁႆးၼႆႉၼႃႇ။ ဝၼ်းမိူဝ်ႈၼႆႉ မၼ်းႁတ်းမိူဝ်းယွၼ်းၵိၼ်ၶဝ်ႈတၢင်းပုၼ်ႉၼေႃႈ။ ၵူၺ်းၵႃႈ ဝႃႉၶဝ်တႄႉ မႃးၵုမ်းၵမ်ဝဵင်းတၢင်ႉယၢၼ်းႁေ ၵမ်းဝႃႈယွၼ်းၶဝ်ႈဢႃႈ ၵမ်းဝႃႈယွၼ်းငိုၼ်းၼႆ ၶူဝ်းၶဵဝ်ဢမ်ႇႁတ်းတၵ်ႉသဵင်ႁင်ႁေမဵဝ်းၼႃႇ။ တၢင်းၵႅၵ်ႉၶွင်ၶူဝ်းၶဵဝ် တၢင်းၺၢမ်ႉၶွင်ၶူဝ်းၶဵဝ်ၼႆႉ မီးမွၵ်ႈၵႃႈၼၼ်ႉၶႃႈၼႃႇ။ ပေႃးပဵၼ်တႆးႁဝ်းတႄႉ မၼ်းၵျႃႉၼႃႇ ၵျႃႉၼႃႇ ၶႅၼ်ႇၼႃႇ တႃႇတိုၵ်းတႃႇတႅၼ်ႇႁႂ်ႈၼႆႉ ပေႃးပိူၼ်ႈမႃးပေႉၵိၼ်တႆးႁဝ်းၼႆႉ မၼ်းႁတ်းတၵ်ႉသဵင်ႁင်ႁေမဵဝ်းၶႃႈၼႃႇ။ ၵူၺ်းၵႃႈ ပေႃးဝႃႈလူဝ်ႇယွၼ်းၶဝ်ႈယွၼ်းငိုၼ်းတႆးႁဝ်းတႄႉၵေႃႈ မၼ်းပေႃးတၼ်းပိူၼ်ႈထုၵ်ႇၼီႈၶဝ်ၶႃႈ။ ၵမ်းမႃးဢဝ်ၶဝ်ႈၶႄႇ ၵႂႃႇၶၢႆပၼ်မိူင်းၶႄႇ ၶဝ်ႈၵၢပ်ႇ ၶဝ်ႈၵၢပ်ႇၶၢႆပၼ်မိူင်းၶႄႇၼႆ ပိူၼ်ႈၸွႆႈထႅမ်ၶဝ်မႃးၼေႃႈ။ ၵမ်းလိုၼ်းသုတ်းမႃး ၵႂႃႇယိုဝ်းပိူၼ်ႈတၢႆႁေၶႃႈဝႃႈၼၼ် တၢင်းမိူင်းယႃႈၼႆႉၶႃႈၼႃႇ တၢင်းႁူဝ်ယႃႈ မိူင်းၵူတ်ႉၶၢႆၼႆႉၶႃႈၼႃႇ။ ဢၼ်ၼႆႉ ၸွင်ႇၸႂ်ႈတၢင်းႁဵတ်းၵူၼ်းၶႃႈၼႃႇ မဵဝ်းၼႆႉ မႃႁၢႆႉဢွၵ်ႇၼႆႉၼႃႇ ႁဝ်းဢဝ်ၶဝ်ႈလဵင်ႉမၼ်း ၵူႈၶမ်ႈၵူႈၼႂ် ၵူႈၶမ်ႈၵူႈၼႂ်ၼႆႉ မၼ်းႁူႉၸၵ်းႁဝ်း မၼ်းၶူပ်းႁဝ်းၶႃႈ။ ပေႃးႁဝ်းမႃးၼႆႉ မၼ်းၵေႃႈၶွၼ်ႈႁၢင်လွၵ်းလွၵ်း လွၵ်းလွၵ်းပႂ်ႉႁဝ်းၶႃႈၼႃႇ။ မၼ်းၵေႃႈပႂ်ႉပၼ်ႁိူၼ်းႁဝ်း။ ဢေႃႈ ၼႆႉၸဝ်ႈၵဝ်ႇ မၼ်းႁၵ်ႉၵဝ်ၼႆႉ ၵဝ်လႆႈၵိၼ်ၶဝ်ႈယွၼ်ႉမၼ်းဢိူဝ်ႈၼႆႉ ၼႆႉ မႃၼႆႉၼႃႇ မႃႁၢႆႉၼႆႉ ၵႃႈမၼ်းၶႂ်ႈႁၢႆႉဢႃႈ ၵႃႈမၼ်းၶႂ်ႈၶီႈၶူပ်းဢႃႈ ဢဝ်ၶဝ်ႈတင်းၼိူဝ်ႉမူ ႁႂ်ႈၵေႃႈမူၵ်းၵၼ် ႁႂ်ႈၵေႃႈဢွႆႇမၼ်းတိၵ်းတိၵ်း ပိုတ်ႇပၼ်မၼ်း ပိုတ်ႇပၼ်မၼ်း ႁႂ်ႈၼႆ မွၵ်ႈ 5 6 7 ဝၼ်းၼႆႉ မၼ်းႁဝ်ႇႁဝ်းဢဝ်ၶႃႈ။ ၵေႃႈမၼ်းတွင်းႁဝ်းဢဝ်ၼႃႇ မၼ်းႁဵတ်းႁဝ်းၶႃႈ မၼ်းမႃႁၢႆႉၼၼ်ႉၼႃႇ။ ဝၢၼ်ႈႁႆးၼႆႉ ႁမ်ႉၼႃႇလိူဝ်သေမႃႁၢႆႉၼၼ်ႉၼေႃႈ ၼႃႇလိူဝ်သေမႃ ပိူၼ်ႈလဵင်ႉၶဝ်ႈၶဝ် ပိူၼ်ႈဢွႆႇၶဝ်ႈၶဝ်ၼႆႉ ၵႂႃႇၸွမ်းၶူပ်းပိူၼ်ႈ ၸွမ်းၶူပ်းပိူၼ်ႈတၢႆဢေႃႈ ႁႂ်ႈၼႆၼၼ်ႉၼႃႇၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ၶႃႈၵေႃႈၶႂ်ႈႁႂ်ႈဝၢၼ်ႈႁႆးၼႆႉ ယႃႇႁႂ်ႈမၼ်းမီးတူၺ်းဢႃႈ ၸွင်ႇၶူဝ်းလၢႆးတေၵွႆၶႃႈၼႃႇ။ ႁဝ်းဝႃႈ ပေႃးဢမ်ႇမီးဝၢၼ်ႈႁႆးႁဝ်းၼႆ ၶူဝ်းလၢႆးၼႆႉၵွႆဢႃႈ သိုၵ်းၸၢဝ်းၶိူဝ်းၼႆႉ ပိူၼ်ႈၼႆႉႁုပ်ႈပၼ်ၶူဝ်းလၢႆးဢဝ်ၼႃႇ။ ၶႃႈၶႂ်ႈႁႂ်ႈဝၢၼ်ႈႁႆးမီးတူၺ်း မၼ်းတေဝၼ်းႁိုဝ်ၶႃႈၼႃႇ။ ၶႃႈဝႃႈတႄႉ ပေႃးဝႃႈဝၢၼ်ႈႁႆးမီးၼႆ ၶူဝ်းလၢႆးၼႆႉ ၼိုင်ႈၶႅၼ်း ထၢင်ႇႁၢင်ႈပူၵ်းပွင်ၼႂ်းပိုၼ်ႉတီႈ ထၢင်ႇႁၢင်ႈ ႁဵတ်းသၢင်ႈႁၢင်ႈပွင် ပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇလိူဝ်ၼႆႉဢႃႈ။ ၶူဝ်းလၢႆးႁဵတ်းၼႆႉ ဢၢင်ႈၶိုၼ်ႈယႂ်ႇမႂ်ႇသုင်ႁိူဝ်ႈၵႂႃႇၶၢဝ်းတၢင်းၼႃႈယဝ်ႉ။ ၶူဝ်းၶဵဝ်သမ်ႉမႃးၶႄႇၶႃမၼ်းလူမ်ႉၼၼ်ႉၶႃႈၼႃႇ။ ၵေႃႈပၢင်းဢဝ်ဝႃႈ ပေႃႈၶဝ်တင်းပၢင်သၢင်းမႃး 4000 5000 ႁေ ၶၢမ်ႈၶူင်းမႃး ဢမ်ႇမီးၶဝ်ႈတႃႇတေလဵင်ႉပိူၼ်ႈၵေႃႈ ၵဵပ်းတဵၵ်းယွၼ်းဢဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉ လဵင်ႉပိူၼ်ႈႁႂ်ႈၼႆ ဢွၼ်ပိူၼ်ႈမႃးပေႉၵိၼ်တႆးႁဝ်း ဢွၼ်ပိူၼ်ႈမႃးလူလၢႆတႆးႁဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၵဵတ်ႉတၢင်းလၢၼ်ႇ တၢင်းၶဝ်ႈဝၢၼ်ႈ တၢင်းဢွၵ်ႇဝၢၼ်ႈၶႃႈဝႃႈၼႆၼႃႇ တေၵႂႃႇသိုဝ်ႉၶဝ်ႈ သိုဝ်ႉၶူဝ်း သိုဝ်ႉၶွင်ၼႆၵေႃႈ ၸႅတ်ႈၸႅတ်ႈထၢမ်ထၢမ်ၵူၼ်းမိူင်း ပေႃးတၼ်းၵူၼ်းမိူင်း ပေႃးထုၵ်ႇၼီႈၶဝ်ဢႃႈ။ မၢၼ်ႈပႂ်ႉႁူဝ်ဝၢၼ်ႈႁၢင်ဝၢၼ်ႈမိူင်းႁဝ်းၼႆႉ မၼ်းတၢၼ်ႇဢၼ်ၼႆႉလူး မၼ်းတၢၼ်ႇသိုၵ်းဝၢၼ်ႈႁႆးမႃးပႂ်ႉဢႃႈ။ ႁဝ်းမိူဝ်းဝဵင်းမိူဝ်ႈၵူႈပွၵ်ႈၼႆႉၼႆ ပေႃးမိူဝ်းၽႅဝ်ၼႃႈၵဵတ်ႉၼႃႈလၢၼ်ႇမႃးၼႆ လူင်းသပဵင်းႁေၵေႃႈ ထူဝ်းၵႂႃႇ ပေႃးမၼ်းပူၼ်ႉဢဝ် ၶီႇသပဵင်းၵႂႃႇၶိုၼ်းဢႃႈ။ မၢၼ်ႈၸႅတ်ႈထၢမ်မၢင်ႁဝ်းႁေမဵဝ်းဢႃႈ။ ဢၼ်ၶူဝ်းၶဵဝ်ဝၢၼ်ႈႁၢမ်းၼႆႉ သမ်ႉၸႅတ်ႈတူၺ်းၼႂ်းၽူင်းပိူၼ်ႈဝႃႈ ၸႅတ်ႈတူၺ်းဝႃႈ သိုဝ်ႉယၢင်မႃးၽွင်ႈ သိုဝ်ႉၶဝ်ႈမႃးလၢႆပေႇလၢႆၶႂၢႆး ၼမ်ၵႃႈႁိုဝ် ဢေႇၵႃႈႁိုဝ်ၼႆႉ ၵူၼ်းႁိူၼ်းမီးလၢႆၵေႃႉၼႆႉ ထၢမ်တႄႉထၢမ်ဝႃႈ ထၢမ်တႄႉထၢမ်ဝႃႈ ပေႃးတၼ်းၼၼ်ႉၵေႃႈ မိူင်းတႆးၵေႃႈ ဢမ်ႇလွတ်ႈလႅဝ်းၵွၼ်းၶေႃမႃး ၶဝ်ၵေႃႈဢမ်ႇဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈၶႃႈၼႃႇ။ ပလွင်ၶဝ်ပိူၼ်ႈၵေႃႈ ၵႂႃႇတိုၵ်းဢဝ်တၢင်းမိူင်းၵုတ်ႈမိူင်းမိတ်ႈပုၼ်ႉ ပိူၼ်ႈပေႃးတိုၵ်းလႆႈယဝ်ႉ ၶဝ်သမ်ႉၵႂႃႇၼႃႇ ႁဵတ်းသိုၵ်းမႃး 50 60 ပီ ႁဵတ်းမႃးႁႂ်ႈတၢင်းပလွင်ၶဝ် ႁိုင်တႄႉႁိုင်ဝႃႈ ႁႅင်းမၼ်းသမ်ႉၵႂႃႇဢဝ်မိူင်းၵုတ်ႈမိူင်းမိတ်ႈပုၼ်ႉလႃႇ မိူင်းသႅင် မိူင်းငိုၼ်း မိူင်းၶမ်းၼႆႉ မိူင်းသႅင် မိူင်းငိုၼ်း မိူင်းၶမ်း မိူင်းသႅင် မိူင်းငိုၼ်း မိူင်းၶမ်းၼႆႉ ပိူၼ်ႈၵႂႃႇတိုၵ်းဢဝ် ပိူၼ်ႈၵႂႃႇယိုဝ်းဢဝ် ပိူၼ်ႈလႆႈမႃးၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈလႆႈၵဵပ်းၵိၼ်ၶွၼ်ႇမၼ်း ပိူၼ်ႈၵေႃႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပိူၼ်ႈၵေႃႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈယဝ်ႉ။ ၵူၺ်းၵႃႈ ၶူဝ်းၶဵဝ်ဝၢၼ်ႈႁႆးတႄႉၵေႃႈ ပိူၼ်ႈႁဵတ်းၸိူင်ႉႁိုဝ်ၵေႃႈ သမ်ႉၶႂ်ႈႁဵတ်းၸိူင်ႉၼၼ်ၵေႃႈ ႁဵတ်းၵဵင်ႈဝႃႈ ထူဝ်းသိုၵ်းမိူဝ်းၵႂႃႇတၢင်းမိူင်းမိတ်ႈၼႆႉ မိူဝ်းတၢင်းမိူင်းမိတ်ႈၵေႃႈ ၺႃးပလွင်ၶဝ်ႁႄႉႁၢမ်ႈႁေ ပလွင်ၶဝ် တေသၵ်ႉၶဝ်ႁေဝၼ်းဝၼ်းပႃးတူၺ်းၶႃႈၼႃႇ။ မိူဝ်ႈပိူၼ်ႈမိူဝ်း ၶဝ်သမ်ႉမိူဝ်း။ ပလွင်ၼႆႉ တိုၵ်ႉႁႃတင်ႈၶိုၼ်ႈမႃး မိူဝ်ႈပီ 2006 ၼႆႉၵူၺ်းၶႃႈလူး။ 2016 2026 ၵေႃႈ တိုၵ်ႉလႆႈ 19 ပီၶႃႈၼႃႇ။ ပီၼႆႉ ပီ 2025။ ပိူၼ်ႈတိူဝ်ႉႁၢတ်ႇတင်ႈၶိုၼ်ႈမႃးလႆႈ 19 ပီ ပိူၼ်ႈပေႃးတိုၵ်းလႆႈမိူင်းတႆး 12 ဝဵင်းဢဝ်ၶႃႈၼႃႇ မိူင်းတႆးပွတ်းႁွင်ႇၼႆႉ။ ဢၼ်ၼႆႉၶဝ်တင်ႈမႃး 50-70 ပီဢႃႈ ဝဵင်းၵေႃႈဢမ်ႇလႆႈ ဝၢၼ်ႈႁႆးၵေႃႈ မၼ်းပဵၼ်ဝၢၼ်ႈဢၼ်လဵၵ်ႉလဵၵ်ႉႁေၵေႃႈ ၶဝ်မႃးယူႇႁေၵေႃႈ ဢဝ်ၶိုၼ်ႈမႃး ၶိုၼ်ႈမႃးႁေ ႁဵတ်းၵဵင်ႈဝႃႈ ဝဵင်းမႂ်ႇဝၢၼ်ႈႁႆးၼႆႉ ၵေႃႈမႂ်ႇၼႃႇ။ ဢၼ်လႆႈၼႆႉ လႆႈဝဵင်းဝၢၼ်ႈႁႆးၼႆယဝ်ႉၼႃႇ။ ဝဵင်းဝၢၼ်ႈႁႆးၼႆႉ မၼ်းဢမ်ႇၸႂ်ႈဝဵင်းမႃးၵွၼ်ႇလူး၊ မၼ်းပဵၼ်ဝၢၼ်ႈၼွၵ်ႈမႃးၵွၼ်ႇႁေၵေႃႈ ၵူၼ်းမႃးယူႇၼမ်မႃး ၼမ်မႃးႁေၵေႃႈ မၵ်းမၼ်ႈဝႃႈပဵၼ်ဝဵင်းၼႆၼႃႇ။ ဢၼ်ၼႆႉတႄႉၵေႃႈ ဢၼ်တီႈပလွင်ႁဝ်းဢဝ်ၵႂႃႇၼႆႉ မၼ်းပဵၼ်ဝဵင်းမႃး ၶဵၼ်ႇၶဵၼ်ႇၶျၵ်ႉၶျၵ်ႉ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇပုၼ်ႉၼေႃႈလူး၊ ဝဵင်းမိူင်းၵုတ်ႈဝႃႈ ဝဵင်းမိူင်းမိတ်ႈဝႃႈ ႁဵတ်းၼႆၼၼ်ႉၼႃႇ၊ ဝဵင်းမိူင်းလူင်ဝႃႈ ဝဵင်းၵျွၵ်ႉမႄး ဝဵင်းသီႇပေႃႉ ဝဵင်းလႃႈသဵဝ်ႈ ဝဵင်းသႅၼ်ဝီ ၵူတ်ႉၶၢႆ မူႇၸေႊ ၼမ်ႉၶမ်းၼႆႉ မၼ်းတိုၼ်းပဵၼ်ဝဵင်းမႃးလႄႈၼႃႇ၊ ပဵၼ်ဝဵင်းမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉ ပိူၼ်ႈၵျႃႉ ပိူၼ်ႈၶႅၼ်ႇ ပိူၼ်ႈမႃးတိုၵ်းဢဝ်တီႈမၢၼ်ႈၼႃႇ။ ဢၼ်ၼႆႉ ဢမ်ႇၶႂ်ႈလႆႈၶိုၼ်းဝဵင်း တၢင်းမိူင်းတႆးပွတ်းႁွင်ႇၵေႃႈ ဢမ်ႇတူၺ်းႁဝ်းၼႃႇ။ လၵ်ႉၸိမ်ဢဝ်ၽိုတ်ႉဢဝ် ၸိမ်ဢဝ်ၽိုတ်ႉဢဝ် သမ်ႉၵႂႃႇယိုဝ်းၸွႆႈမၢၼ်ႈ သမ်ႉပၼ်ႁႅင်းမၢၼ်ႈ လတ်းၽၢၼ်ႇၵႂႃႇၽၢၼ်ႇမႃး ယိုဝ်းပလွင်ႁႂ်ႈၼႆ ပလွင်ၶဝ်ၵေႃႈ ဢမ်ႇၶႂ်ႈႁၢၼ်ႉၸႂ်ၶႃႈ တူဝ်ၼႆႉၶႃႈၼႃႇ။ ၼႃႇ မၼ်းပဵၼ်ၸိူင်ႉၼႆ။ သင်ဝႃႈ မိူဝ်ႈၶူဝ်းလၢႆး ၶိုၼ်ႈမိူဝ်းပွတ်းႁွင်ႇၼၼ်ႉ မၼ်းဢဝ်ဢဵၼ်ႁႅင်းမႃးႁူမ်ႈၶူဝ်းလၢႆးႁေ ပေႃးဢမ်ႇလီၼႃႇႁိုဝ်လႃႇ။ ၼႆႉ ငိူဝ်ႈတႄႉငိူဝ်ႈဝႃႈလူင် ၵႂႃႇႁွင်ႉဢဝ်ပိူၼ်ႈမႃးယိုဝ်းၶူဝ်းလၢႆးပႅတ်ႈဝႃႈ ၸွင်ႇၸႂ်ႈတၢင်းႁဵတ်းၵူၼ်းၼႆၼၼ်ႉ တၢင်းႁဵတ်းမဵဝ်းၼၼ်ႉၼႃႇ။ မၼ်းလီတၢႆပဵၼ်ဝၼ်းပၢၵ်ႇပွၵ်ႈ ဢမ်ႇၸႂ်ႈလၢႆၶႃႈဝႃႈၼၼ်။ ဢၼ်တီႈမၼ်းႁၵ်ႉၼႃႇၼႆႉ ၶၢင်ၶဝ် ပလွင်ၶဝ် ဝႃႉၶဝ် ၵူဝ်းၵၢင်ႉၶဝ် ၸိူဝ်းၼႆႉၵူၺ်း မၼ်းႁၵ်ႉၼႃႇ။ ၵမ်းဝႃႈၵႂႃႇႁူမ်ႈၶၢင်ဝႃႈ ၵမ်းဝႃႈၵႂႃႇႁူမ်ႈပလွင်ဝႃႈ ၵမ်းဝႃႈၵႂႃႇႁူမ်ႈဝႃႉဝႃႈ ႁူမ်ႈၵူဝ်းၵၢင်ႉ ႁဝ်းပဵၼ်ၸၢဝ်းၶိူဝ်းၼႂ်းမိူင်းတႆးဢၼ်လဵဝ်ၵၼ်ဢေႃႈ။ ႁဝ်းၼႆႉၽၢတ်ႇၵၼ်လႆႈ ပေႃးႁဝ်းလိုပ်ႈႁဝ်းပႅတ်ႈ ႁဝ်းတေၵႂႃႇယူႇၵႃႈလႂ်ၼႆ ႁမ်ႉတိုၵ်ႉၵႂႃႇဝူၼ်ႉၶီၸႂ်တၢင်ပိူၼ်ႈၼႃႇ တႃႇတူဝ်ၸဝ်ႈၵဝ်ႇ ၸမ်ၶႂ်ႈမီးတီႈယူႇဢဝ်ၶႃႈၼႆၼႃႇ။ ႁဵတ်းၵဵင်ႈၸႂ်လီၸႂ်ဝၢၼ်ႁႅင်းၵႂႃႇ ပေႃးႁဝ်းလိုပ်ႈပိူၼ်ႈ ပိူၼ်ႈတေၵႂႃႇယူႇၵႃႈလႂ်ဝႃႈ ဢႃႇၼႃႇဢမ်ႇၼၢတ်ႈ တႃႇတေၵႂႃႇလိုပ်ႈပိူၼ်ႈၵေႃႈ သမ်ႉပၢႆႈမီးထႅင်ႈႁေၵွၼ်ႇၼႃႇ။ မၼ်းပဵၼ်ၸိူင်ႉၼႆဢႃႇ။ ဝၼ်းမိူဝ်ႈၼႆႉၵေႃႈ ဢမ်ႇႁူႉဝႃႈတေပႃးႁိုဝ်ၶႃႈၼေႃႈ တၢင်းလၵ်းၶူဝ်းၶဵဝ် တၢင်းလႅမ်ၶူဝ်းၶဵဝ်ၼႆႉၶႃႈၼႃႇ။ ၽူႈၶၢၼ်ပၢၵ်ႇၶဝ်ၵေႃႈ တၢႆႁိုဝ်လိပ်းႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ တၢင်းၾဵတ်ႉပုၵ်ႉတႄႉၵေႃႈ ယဵၼ်ယူႇသီႇသီႇႁဵတ်းၼႆ တၢင်းၶၢဝ်ႇငၢဝ်းဝၢၼ်ႈႁႆးၵေႃႈ ဢမ်ႇဢွၵ်ႇမႃးဝႃႈႁိုဝ်ဢေႈ။ ပွင်တၢႆၼႆႉၵေႃႈ ထုၵ်ႇလီလႆႈႁႅၼ်းပၼ်ယူႇယဝ်ႉဝႃႈၼႃႇ။ မၼ်းၵေႃႈမီးၼႂ်းၵုင်ႇမုၼ်ဝၢၼ်ႈႁႆးလူး မၼ်းၵၢၼ်ႉၶတ်းၸႂ် သေႃႇသေႃႇ သူၼ်းသူၼ်း ပဝ်ႇပဝ်ႇ သူတ်းသူတ်း ပၼ်ၽၢႆႇဝၢၼ်ႈႁႆးၼႆႉ ႁႂ်ႈၵူၼ်းမိူင်းပေႃးတေႁၼ်လီသိုၵ်းဝၢၼ်ႈႁႆးၼႆႉၼႃႇ။ မၼ်းၵေႃႈဢသၢၵ်ႈလႅၵ်ႈဢဝ် ႁႂ်ႈၵႅတ်ႇၶႄၵင်ႈပၼ်ဝၢၼ်ႈႁႆးဢေႃႈ မၼ်းထုၵ်ႇလီ ႁႂ်ႈႁႅၼ်းပၼ်မၼ်းလီလီငၢမ်းငၢမ်းယူႇယဝ်ႉၼႃႇ။ ၵွပ်ႈပိူဝ်ႈဝႃႈ ဝၢၼ်ႈႁႆးၼႆႉ မၼ်းပေႃးၶႂ်ႈႁူႉၵုင်ႇႁူႉမုၼ်လႄႈ ဢမ်ႇႁဵၼ်းၼၼ်ႉၼေႃႈႁိုဝ်။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ။ ၶႃႈၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။